လႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သလႃႇႁဝ်းၶႃႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉႁိူၼ်းႁဝ်းလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈပႂ်ႉဝၢၼ်ႈမိူင်းႁဝ်းလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႆႈ ၵမ်းဝၼ်းၼႆႉ တူဝ်ၸႂ်ႁႂ်ႈ ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်း ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၵၢၼ်ဢမ်ႇမီးၵေႃႈႁႃ ငိုၼ်းဢမ်ႇမႃးၵေႃႈၵျၢမ်ႇ ၵၢၼ်လီလူဝ်ႇမေႃၵျၢမ်ႇ ၵၢမ်ႇလီလူဝ်ႇမေႃပွင် ၵၢၼ်မိူၵ်ႈၵူႈလၢႆဢၼ် ပိူၼ်ႈဢမ်ႇႁၼ်ၵေႃႈယႃႇပေၵျၢမ်ႇ ၵၢၼ်လိူင်ႈၵူႈလၢႆလွင်ႈ ပိူၼ်ႈယွင်ႈၵေႃႈယႃႇပေႁဵတ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆးၵၼ် သိုပ်ႇသၢၼ်မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ် ၽိတ်ႈမွၵ်ႇပၼ်လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈႁူပ်ႉ တေလႆႈထူပ်း တေလႆႈထုၵ်ႇ တေလႆႈၺႃး တေလႆႈၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ဝၼ်းသိၼ်ဝၼ်းၽြႃး ၼင်ႇၼႆ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်း တိတ်းတၢမ်းယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၸွႆႈၵၼ်ၽိတ်ႈပၢင်းဢဝ် တၢင်းလႅင်းပၢင်ၶေႃႈ ဢေႃးဝႃႇတတြႃး ၵဵဝ်ႇၸႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁၢပ်ႇၶၢမ်ႇတုင်းသုင်းသွင်ႇ ထပ်ႈထႅင်ႈဢဝ် ပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈယႂ်ႇၵႅမ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ တေပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸင်ႇတီႈ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ် ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇၼ မေႃးယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇၼ မေႃးယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်သေ ဢပႄႇသီႇပိူင် တ ပိူင်၊ ဢလၢပ်ႈဢပျတ်ႈပႅတ်ႇပိူင်၊ ယၢၼ်ႇသူႇႁႃႈပိူင်၊ ဝိပတိတြႃးသီႇပိူင်၊ ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်းၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူၺ်ႈၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်းတႃႇ ၼႃႇလီႇ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ ပႃႇရမီႇ တီႈလႆႈႁဵတ်းသၢင်ႈၽွင် ၼႂ်းဝၼ်းသိၼ်ဝၼ်းၽြႃး ႁူပ်ႉထူပ်းထိုင်ၺႃးၵၼ်ၼင်ႇၼႆၵေႃႈ ဢိတင် တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင် သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင် ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တၢင်းၵျၢင်ႉလီ ၵမ်လီ ပႃႇရမီႇ ၵုသူဝ်ႇၽွၼ်းလီ ႁဵတ်းသၢင်ႈပွင်ဝႆႉ ဝၼ်းမိူဝ်ႈၼႆႉ ႁဵတ်းဝႆႉထႃႈ ဝၼ်းမိူဝ်းၼႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁပ်ႉၶၢမ်ႇသုင်းသွင်ႇၸႂ်ႉ ၸၢမ်ႇၸေႈၸိမ်ႇ တၢင်းယူႇလီမၢၵ်ႈမီးၵၼ် ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေႈၸုင် တၢင်းယူႇလီမၢၵ်ႈမီး ငိုၼ်းၶမ်း ဢုတ်ႉၸႃႇပိတ်ႉၸေး တင်းၽူဝ်တင်းမေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း သႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၽိတ်ႈပၢင်း ပုၵ်ႈၸေႃႇၶွင် တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈယဝ်ႉ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပၢႆပေႃး ဢၼုမေႃးတၼႃႇ သႃႇထုၸွမ်း ၶွပ်ႈၶုၼ်းမုၼ်တၢင်း ပီႈၼွင်ႉဢမျႃး တီႈလႆႈသျႄးပၼ် ပႃးၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ပၢႆပေႃး ၸိူဝ်ႉၸၢတ်ႈလႆႈၵႂႃႇၵၼ် ၵႂႃႇၵျွင်းပွင်းၵၢၼ်လီ ၵွင်းမူးၵုသူဝ်ႇ လႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇၵၼ် ၼႂ်းဝၼ်းသိၼ်ဝၼ်းၽြႃး ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ် ၼႂ်းဝၼ်းသိၼ်ဝၼ်းၽြႃး လိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂႆႇၽႆးၸပ်းတဵၼ်းတႆး ၼႂ်းဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ တၢင်းမိူင်းတႆးလႄႈမိူင်းထႆး တႆးလႆႈၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၵူဝ်းၵႂႆႇၽႆးၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ မိူဝ်ႈၼႆႉ။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ မိူဝ်ႈၼႆႉၵေႃႈ တေလႆႈထွမ်ႇတြႃးၸွမ်းၵၼ်ထႅင်ႈ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ လိူၼ်ၸဵင်ၵေႃႈ ပွင်ႇဝႃႈပဵၼ်လိူၼ်ႁူၺ်ႇတီႈ 1 ပီႈၼွင်ႉတႆးႁဝ်းၶႃႈဢေႃႈ။ ယဝ်ႉၵေႃႈ လိူၼ်ၸဵင်တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ၼႆႉၶႃႈ ၸမ်တေထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ လိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ်ၸဵင်ၵေႃႈ ပွင်ႇဝႃႈပဵၼ်လိူၼ်ႁူၺ်ႇတီႈ 1 လႄႈ ယဝ်ႉၵေႃႈ ပၢႆပေႃးပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်ၸဵင် ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်း ၵျႃႇသပတေးလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်း ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈ ၵွပ်ႈပိူဝ်ႈမွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးၼမ် မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇ။ ၵွပ်ႈပိူဝ်ႈတီႈဝႃႈ တေလႆႈၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇ ဝၼ်းလီဝၼ်းထုၼ်း မီးဝၼ်းလႂ်လၢႆလၢႆ၊ လိူၼ်လွင်ႈ ဝၼ်းလီဝၼ်းထုၼ်း မီးဝၼ်းလႂ်လၢႆလၢႆ။ ၶိူဝ်းတႆးႁဝ်းၶႃႈ လႄႇၵၼ်ၼပ်ႉယမ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ၼႆလႄႈ မီးလိူၼ်မႂ်ႇၵေႃႈ တၵ်းတေလႆႈမီးလိူၼ်မူၼ်း၊ မီးလိူၼ်လွင်ႈၵေႃႈ တၵ်းတေလႆႈမီးလိူၼ်လပ်း။ ပေႃးၸိူင်ႉၼင်ႇၼၼ် ၽွင်းယၢမ်းလိူၼ်ၸဵင် ယဵပ်ႇယၢင်ႈၶဝ်ႈမႃး သၵ်ႉၵရဵတ်ႈပီတႆး ပီမႂ်ႇတႆး 2119 ၼီႈၼႆႉ ဢႃႇၼႃႇဢဵၼ်ႁႅင်းၶွင်လႅတ်ႇ ဢႃႇၼႃႇဢဵၼ်ႁႅင်းၶွင်လိူၼ် ဢႃးလူဝ်းလူဝ်းလူဝ်း မႃးၽဵင်ႇပဵင်းၸူႉတုမ်ပွင်လေႃးၵၼ် တေလႆႈမဵတ်ႉတႃႇမင်ႇၵလႃႇပၼ် ၽူႈလႆႈၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် တၢင်းဢဵၼ်ႁႅင်းၶွင်လႅတ်ႇ မိူၼ်ၼင်ႇဝၼ်းမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉတီႈ 8 ဝၼ်းတိတ်ႉတီႈ 8 ဢႃႇၼႃႇဢဵၼ်ႁႅင်းၶွင်လႅတ်ႇ ၺႃးဝၼ်းတီႈ 8 ယဝ်ႉၵေႃႈ တၢင်းၼႂ်းဢဵၼ်ႁႅင်းၶွင်လိူၼ် တီႈထွင်ႇပိူင်းပၼ် ၼႂ်းၵၢင်ၶမ်ႈၵၢင်ၶိုၼ်း ဢႃႇၼႃႇၶွင်လိူၼ်ၵေႃႈ ပဵၼ်လိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈ 8 လႄႈ 8 မႃးၺႃးၵၼ် ၸွင်ႇႁၼ်ၶႃႈ။ ဢႃႇၼႃႇဢဵၼ်ႁႅင်းၶွင်လႅတ်ႇလႄႈလိူၼ် မႃးႁူပ်ႉထူပ်းၺႃးၵၼ် မိူၼ်ၼင်ႇလိူၼ်မူၼ်း လိူၼ်ၸဵင်တေၵႂႃႇမူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 15 လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း ဢႃႇၼႃႇၶွင်ႁူၺ်ႇလုၵ်ႈလိူၼ် တေလႅင်းထွင်ႇပိူင်းပၼ် ယၢမ်းၵၢင်ၶမ်ႈၵၢင်ၶိုၼ်း။ ဢႃႇၼႃႇၶွင်လႅတ်ႇ ပဵၼ်ဝၼ်းတီႈ 15 ၸွင်ႇႁၼ်ၶႃႈ။ 15 လႄႈ 15 မႃးႁူပ်ႉထူပ်းၺႃးၵၼ်။ ပေႃးၸိူင်ႉၼင်ႇၼၼ် ဢႃႇၼႃႇၶွင်လိူၼ်လႄႈလႅတ်ႇ တေမႃးႁူပ်ႉထူပ်းၺႃးၵၼ်ၼင်ႇၼႆ မွင်ပီၵေႃႈမီးၶႃႈ။ မွင်ပီၵေႃႈမီးပဵၼ်သွင်လိူၼ်ၼႃႇ။ မိူဝ်ႈပူၼ်ႉမႃးၼႆႉ ႁဝ်းၶႃႈၵေႃႈယၢမ်ႈ ဢၼ်ၼႆႉ ယၢမ်ႈၺႃးမႃးပွၵ်ႈၼိုင်ႈယဝ်ႉ။ မိူဝ်ႈလိူၼ် 12 မိူဝ်ႈလိူၼ် 12 မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ လိူၼ်ၸဵင်ၵေႃႈမႃးၺႃးထႅင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႃႇၸိူဝ်းၸႃႉႁဝ်းၶႃႈ လႅၵ်ႈလၢႆႈပိၼ်ႇလၢႆႈ ၶႂ်ႈမီးတၢင်းလႅၵ်ႈလၢႆႈ ၶႂ်ႈမီးတၢင်းပိၼ်ႇလၢႆႈ ဢၵျၢင်ႉတူဝ်ၸဝ်ႈၵဝ်ႇ ၵႃႇယ ဝၸီႇ မၼေႃးၵမ်ႇ ဢပျၢတ်ႈႁဝ်းၵေႃႈယဝ်ႉ လႅၵ်ႈလၢႆႈလွင်ႈၼႃႈၵၢၼ်တၢင်းပဵၼ်ယူႇႁဝ်းၵေႃႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၼႃႇတႃႇ ဢဵၼ်ႁႅင်းၶွင်လႅတ်ႇ ဢဵၼ်ႁႅင်းၶွင်လိူၼ်ၼႆႉ ပိူၼ်ႈတေလႆႈထွင်ႇပိူင်းပၼ် သၼ်ႇတႃႉၵၢင်ၸႂ် တေလႆႈယွၼ်းသူးတွင်းထိုင် မိူဝ်ႈႁဝ်းၶႃႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂႆႇတႆႈ။ ပေႃးၸိူင်ႉၼင်ႇၼၼ် လိူၼ်ၸဵင်မူၼ်းၼႆႉ ယႃႇပေလႆႈၵၢတ်ႈလႆႈၸႃး တႃႇၽူႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေတႆႈပၼ်လုၵ်ႈလၢင်းလုၵ်ႈလၢၼ်ၼႄႇ လုၵ်ႈလၢင်းလုၵ်ႈလၢၼ် တေတႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈမီးၵုင်ႇမီးမုၼ် ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်းၼႄႇ ၸႃႉၸိူဝ်းၼႆႉ တႃႇႁဝ်းတေလႆႈမီးတၢင်းၵျၢမ်ႇမႃႇၶတ်းၸႂ်ၶမ်ၼႂ် တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဝ်းတေလႆႈမီးတၢင်းလႅၵ်ႈလၢႆႈတၢင်းပဵၼ်ယူႇ ၵၢမ်ႇၸတႃႇဝႃႇသၼႃႇႁဝ်း ပေႃးမၼ်းႁိူဝ်ႈႁိူင်းပိူင်းသႂ်ယဝ်ႉ ဢမ်ႇဝႃႈတူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းတေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈယဝ်ႉ တေႁွမ်သိမ်းငိုၼ်းၶမ်းပိတ်ႉၸေးၼမ်လိူင်ႇလႆႈ ႁွမ်သိမ်းငိုၼ်းၶမ်းပိတ်ႉၸေးၼမ်လိူင်ႇလႆႈ ႁႂ်ႈႁဝ်းၶႃႈလႆႈၸႂ်ႉၸၢမ်း ႁပ်ႉၶၢမ်ႇဝႆႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၼင်ႇႁိုဝ်ႁဝ်းၶႃႈတေလႆႈမီးၽွင်းယၢင်း သၢင်ႈပႃႇရမီႇၵုသူဝ်ႇၽွၼ်းလီ ၼႂ်းပၢၼ်ၵူၼ်းၼၼ်ႉယဝ်ႉ။ လိူၼ်ၸဵင်မူၼ်းၼႆႉ ယႃႇပေလႆႈၵၢတ်ႈလႆႈၸႃး တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂႆႇတႆႈၵၼ်ၶႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းဝႆႉ ၼႅတ်ႈၵႂႃႇပူႇၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ တၢင်းတေဢမ်ႇလီ ၶိတ်းတူၵ်းသႂ်ႇ တီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉ လီငိူင်ႉဝႄႈၶႃႈ မိူဝ်ႈၼႆႉ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈမီးဢႃႇၼႃႇဢွၼ်ႁူဝ် ထူဝ်းတၢင်းႁူဝ်ပူဝ်ႈ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်းၶႃႈ တေလႆႈလူႉလႆႈသုမ်းဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃးၶႃႈ။ မိူဝ်ႈၼႆႉ ႁွင်ႉၸိူင်ႉၼင်ႇႁိုဝ်ၵေႃႈဢမ်ႇမႃးၼႃႇၼေႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ပေႃးလႆႈႁဵတ်းႁႅင်း ႁူပ်ႉထူပ်းထိုင်ၺႃး ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၸိူဝ်းၸႃႉတေတႅပ်းမႆႉ တႃႇတီႈတေႁဵတ်းၶူၵ်ႉဝႃႈ သိုဝ်ႉၶူၵ်ႉမႂ်ႇဝႃႈ လၢႆးၶူၵ်ႉ ႁဝ်းတမ်ဢၼ်ၼၼ်ႉၶၢႆ တမ်ၶဝ်ႈၶၢႆဝႃႈ တမ်မၢၵ်ႇသၢင်းၽေႃး တမ်မႃးၸႃႉၸိူဝ်းၼႆႉ ႁဝ်းလူဝ်ႇလွင်ႈလႆႈၸႂ်ႉၶူၵ်ႉယူႇတႃႇသေႇ။ တေၸႃႉသိုဝ်ႉမိူဝ်ႈၼႆႉ တေၸႃႉႁဵတ်းမိူဝ်ႈၼႆႉ ၶႅမ်ႉၼႃႇလွင်ႈၼႆႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း ပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၵေႃႈၶႅမ်ႉလီၼႃႇ။ ပၢႆဢမ်ႇပေႃးၸိူဝ်းၸႃႉ ၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ်ထူၼ်ႈလိၼ်ၶိင် ဢႃႇလူး ၽၵ်းမီႇၽၵ်းႁေႃ ၶႅမ်ႉၼႃႇမိူဝ်ႈၼႆႉ။ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး ၸမ်တေပၢတ်ႇထူၺ်ႈ ၵဵပ်းဢုၵ်ႉၵဵပ်းႁူၺ်ႇ တႆႇလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃးဝၼ်းမိူဝ်ႈၼႆႉ လူဝ်ႇလူဝ်ႇ ပဵၼ်ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈ တေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင်ၵေႃႈယဝ်ႉ ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၵေႃႈယဝ်ႉ ဢုပ်ႇတိူင်ႇပၢင်ၵၼ် လွင်ႈတၢင်းႁဵတ်းတၢင်းလႆႈ လွင်ႈငိုၼ်းလွင်ႈၶမ်း လွင်ႈၼႃႈၵၢၼ်ၵေႃႈယဝ်ႉ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပဵၼ်ဝၼ်းတေဝီႇယၢမ်း ပဵၼ်မင်ႇၵလႃႇ တင်းသွင်ၽၢႆႇ တင်းၽၢႆႇပေႃႈလဵင်ႉမႄႈလဵင်ႉ တင်းၽၢႆႇၽူႈယႂ်ႇၵူၼ်းလူင် ၵေႃႈပဵၼ်ပုၼ်ႈၽွၼ်းလီ ၽၢႆႇႁဝ်းၵေႃႈပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈဝႃႈ ဢွၼ်တၢင်းတီႈတေမီးတၢင်းတိူင်ႇပၢင်ဢုပ်ႇဢူဝ်း ပိူၼ်ႈလႄႉၵၼ်ၽိတ်ႈပၢင်းပူႇ ၸေႃႇဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် လႄႉၵၼ်ပၢင်းဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇ သီႇသူပ်းပႃး သူပ်းမေႃဢႃး ၼႃႈမေႃယုမ်ႉသေလႄႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈၼၼ်ႉ မၼ်းတေဢမ်ႇလႆႈၵႂႃႇပၢတ်ႇၵႂႃႇထိူဝ်ႁင်းမၢၵ်ႇႁူဝ်ၸႂ်ၽႂ်၊ မၼ်းတေဢမ်ႇလႆႈၸီႉၶဝ်ႈၵႂႃႇၼႂ်းမၢၵ်ႇႁူဝ်ၸႂ်ၽႂ် ႁဵတ်းႁႂ်ႈလႆႈၸႂ်လမ်ၸႂ်ၵမ် ႁဵတ်းႁႂ်ႈလႆႈမၢပ်ႇမႂ် ႁဵတ်းႁႂ်ႈလႆႈႁႅမ်လႆႈငႅၼ်းတေႃႇၵၼ်။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ တေဝီႇယၢမ်းလႄႈ ပၢႆဢမ်ႇပေႃးပဵၼ်ဝၼ်းဢမရိသၸုၵ်ႈထႅင်ႈၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇဝႃႈ ယွၼ်းတၢင်းၸွႆႈထႅမ်တေႃႇၵၼ်ဝႃႈ လွင်ႈၼႆႉမၼ်းတေပဵၼ်ပုၼ်ႈၽွၼ်းလီ တၢင်းၵေႃႉတီႈယွၼ်းလႄႈ တၢင်းၵေႃႉတီႈလႆႈမႅင်ႇပၼ် ၼၼ်ႉၼေႃႈ။ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃး ပႂ်ႉႁိူၼ်းပႂ်ႉယေး ဢုၵ်ႉၸႃႇပိၵ်ႉၸေးၵေႃႈ တေၼမ်လိူင်ႇတွၼ်းၵႂႃႇၼႃႈ။ ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်ႈ လႆႈလီၶႃႈ တေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ တေၸႃႉၵႃႉၶၢႆၶူဝ်းၵုၼ်ႇၶႅမ်ႉၼႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီဢေႃႈ။ သိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်ၸႃႉၸိူဝ်းၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၶႅပ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တေႃႇငိုၼ်းၶမ်းပိၵ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇၵၼ်ဝႃႈ တေႃႇငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းဝႃႈ မိူဝ်ႈၼႆႉၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ်ၼေႃႈ ၼင်ႇႁိုဝ်မီးယဝ်ႉတေမီးထႅင်ႈ လီယဝ်ႉတေလီထႅင်ႈ ထုၵ်ႇယဝ်ႉတေ ထုၵ်ႇထႅင်ႈ ႁူဝ်ၼင်ႇႁိုဝ်တေဢမ်ႇႁိူတ်ႇႁၢင် ၼင်ႇႁိုဝ်တေဢမ်ႇလႆႈႁႅင်ႈ တၢင်းယူႇလီမၢၵ်ႈမီး ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းႁဝ်း ၼင်ႇႁိုဝ်တေမီးၵေႃႉမႃးထၢပ်ႇထႅင်ႈပၼ် တေၸႃႉဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ် တီႈၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ လႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်းပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉ လႆႈယူႇလီမၢၵ်ႈမီးယဝ်ႉ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ မီးတၢင်းၸိုၼ်ႈသႂ် မီးတၢင်းသႃႇယႃႇ သိူဝ်းၸႂ်ၶမ်းၼႂ်း ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈယူႇၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ဢုၵ်ႉၸႃႇပိၵ်ႉၸေးငိုၼ်းၶမ်းၼၼ်ႉ ၸႂ်ႉၸၢမ်ႇႁပ်ႉၶၢမ်ႇ လႆႈၸႂ်ႉလႆႈၸၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇၸိူဝ်းၸႃႉ လႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ် ဝၼ်းမိူဝ်ႈၼႆႉ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တီႈလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ မဵတ်ႉပုင်ႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွၼ်ႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸွတ်ႇတီႈမႄႈပႃႈဝၼ်းၼႃး ႁိမ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ တီႈၵျွင်းဝတ်ႉၽြႃးသိင်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ႁူဝ်လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၶႃႈ။ ပီႈၼွင်ႉတၢင်းပႃႇသၢင်း မႃးပုၵ်ႈၸွတ်ႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပုၵ်ႈၸွတ်ႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ပုၵ်ႈၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ဝႃႈ လပ်းၽွႆးတီႈၵျွင်းဝတ်ႉၽြႃးသိင် ၸွင်ႇပႃးမီးပေႃႈၸေးလေး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပီႈၼွင်ႉတၢင်းၼမ်ႉမေႃႇ သၢဝ်းဝႃး မိူင်းၽၢင် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵွပ်ႈဢီႈသင်လႃႇ သတ်းတိရိတ်ႉသၢၼ်ႇ ပိူၼ်ႈထိုင်မႅတ်ႉတႃႇဢီးလူတေႃႇၵၼ် ႁဝ်းပဵၼ်ၵူၼ်းလႄႈၵူၼ်းၼင်ႇၵၼ် မွင်ၸိူဝ်းၸုမ်းပေႃးဢမ်ႇမီးတၢင်းမႅတ်ႉတႃႇတေႃႇၵၼ် ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵႃႇထႃႇပုၵ်ႈဢၢင်ႈဢၼ်ၼႆႉ မီးတၢင်းတူဝ်တႅမ်ႈ မီးတၢင်းတူဝ်ၵျုၵ်ႈတူဝ်မုၼ်းလႄႈ လႆႈၶိုင်ပွင်ပၼ်ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇဢၼ်ဝႃႈၼၼ်ႉၵေႃႈ မိူၼ်ၼင်ႇသိူဝ်လႄႈဝူဝ်းၼႆႉ ပဵၼ်ယၢၼ်ႇသူႇၵၼ်မႃး လၢႆၸူဝ်ႈၸၢတ်ႈ ပၢၼ်ပဵၼ်သတ်းတိရိတ်ႉသၢၼ်ႇယဝ်ႉ ၵွပ်ႈဢီႈသင်လႃႇ သိူဝ်ထိုင်မႅတ်ႉတႃႇတေႃႇဝူဝ်း ဢမ်ႇတီႉၵိၼ်ၺွပ်းၵိၼ် ဢမ်ႇႁႅမ်ၵိၼ်ငႅၼ်းၵိၼ် ၵွပ်ႈပိူဝ်ႈဝႃႈ မီးတၢင်းမႅတ်ႉတႃႇတေႃႇၵၼ်ၼႆလႄႈ ၸိုဝ်ႈဢၢင်ႈထိုင်ႁွင်ႉဝႃႈ ဝူဝ်းၵိၼ်ၼမ်ႉၼူမ်းသိူဝ် ပဵၼ်ၼင်ႇၼႆၶႃႈ။ တၢၼ်ႇလီႁႅမ်ငႅၼ်းၵိၼ် ဢမ်ႇႁဵတ်းၶႃႈ။ ဢူဝ်း မႅတ်ႉတႃႇမင်ႇၵလႃႇ ယူႇလူၺ်ႈၵၼ်လႆႈ ၽႂ်လႆႈပုၵ်ႈၸေႃႇၵူဝ်းၵႆႇၵေႃႈ တေပဵၼ်ပုၼ်ႈၽွၼ်းလီ ႁဝ်းတေဢမ်ႇမီးယၢၼ်ႇသူႇၼမ် ဢမ်ႇဝႃႈတၢင်းၵႂႃႇတၢင်းပႆ တၢင်းႁႃၵိၼ်ႁႃယမ်ႉ လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈတၢင်းႁၵ်ႉတၢင်းပႅင်းႁဝ်း ၵႂႃႇတူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေလႆႈမႅတ်ႉတႃႇဢီးလူတေႃႇႁဝ်း မိူၼ်ၼင်ႇသိူဝ်မႅတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းလႄႈၼူၼႆႉ မၼ်းပဵၼ်ယၢၼ်ႇသူႇၵၼ်မႃးၼႆႉ လၢႆၸၢတ်ႈလၢႆပၢၼ်ယဝ်ႉလူးၼေႃႈ။ ပေႃးတီႈႁဝ်းႁၼ်ယူႇၵူႈမိူဝ်ႈၵူႈဝၼ်းၼႆႉ မႅဝ်းၺႃးၼူ မၼ်းၵေႃႈလမ်းတီႉလမ်းၵိၼ် လမ်းၺွပ်း လမ်းႁႅမ် လမ်းငႅၼ်း ၸွင်ႇႁၼ်ၶႃႈ။ ၵူၺ်းၼႃႇဝႃႈ ၼႂ်းဢၢင်ႈ ၵႃႇထႃႇပုၵ်ႈဢၼ်ၼႆႉ မႅဝ်းလႆႈမႅတ်ႉတႃႇတေႃႇၼူ ႁႂ်ႈၵိၼ်ၼမ်ႉၼူမ်းသေလႄႈ မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ မိူၼ်ၼင်ႇၵူၼ်းႁဝ်းၶႃႈ လႆႈၵူဝ်းၵႆႇဢၢင်ႈၵႃႇထႃႇပုၵ်ႈၼႆႉယဝ်ႉ ႁဝ်းၵေႃႈတေလႆႈႁပ်ႉတၢင်းမႅတ်ႉတႃႇဢီးလူ တေႃႇဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇဝႃႈသြႃႇသမႃး ၸိူဝ်းၸႃႉပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈႁဵၼ်းယူႇ သြႃႇသမႃး ၽူႈယႂ်ႇၵူၼ်းလူင် ပိူၼ်ႈမႅတ်ႉတႃႇဢီးလူ ႁဝ်းပဵၼ်ႁိူၼ်းပဵၼ်ယေး ပဵၼ်ၼႃႈႁိူၼ်းတႃယေးယဝ်ႉၼေႃႈ တင်းၽူဝ်တင်းမေး ၵႂႃႇႁဵတ်းၵၢၼ်တီႈၼၼ်ႈတီႈၼႆႈ ၽူႈယႂ်ႇၵူၼ်းလူင် ပေႃႈလဵင်ႉမႄႈလဵင်ႉဝႃႈ ၽူႈဢွၼ်ႁူဝ်ထူဝ်းတၢင်းႁဝ်း ပိူၼ်ႈမႅတ်ႉတႃႇဢီးလူတေႃႇႁဝ်း မွင်ၵေႃႉပေႃးဢမ်ႇမီးႁၢင်ႈၼပ်ႉယမ်ၵူဝ်းၵႆႇသင်သေမဵဝ်း ၸွင်ႇႁၼ်ၶႃႈ။ ၵႂႃႇတၢင်းလႂ်ပႆတၢင်းလႂ် ၽႂ်ၵေႃႈဢမ်ႇမႅတ်ႉတႃႇဢီးလူ ပိူၼ်ႈပေႉၵိၼ်ဝႃႈ ႁႂ်ႈႁဵတ်းၵၢၼ်ပၼ်လၢႆဝႃႈ ၵမ်းဢွၼ်တၢင်းဝႃႈ ၵႂႃႇႁဵတ်းၵၢၼ်ၸွမ်းႁဝ်းလႄႈ တေလႆႈၵႃႈၼၼ်ႉၵႃႈၼႆႉ။ ၵမ်းလိုၼ်းသုတ်းမႃး ႁဵတ်းၵၢၼ်ပိူၼ်ႈယဝ်ႉ ပိူၼ်ႈၵေႃႈလႅၼ်ႁႂ်ႈႁဝ်းလႆႈသုမ်းဢဵၼ်ႁႅင်းလၢႆလၢႆ ဢမ်ႇလႆႈငိုၼ်းၶမ်းႁေမၢတ်ႈႁေပျႃး။ ၼၼ်ႉၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းႁဝ်း ဢမ်ႇမီးၽႂ်မႅတ်ႉတႃႇဢီးလူတေႃႇႁဝ်း။ ပေႃးၸိူင်ႉၼင်ႇၼၼ် လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်းၼႆႉ ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ၵိုၵ်းလုၵ်ႈလၢင်းၼၢင်းမေးယဝ်ႉ မၼ်းတေပဵၼ်ပုၼ်ႈၽွၼ်းလီတေႃႇၽူႈလႆႈၵျၢင်ႉၵမ်ၼပ်ႉယမ်ပုၵ်ႈၸေႃႇၵူဝ်းၵႆႇ ဝိၼ်ဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈမႅတ်ႉတႃႇဢီးလူၶႃႈ။ မွင်ၵေႃႉပၼ်ၸူၵ်ႈပၼ်လၢပ်ႈၶႃႈ၊ မွင်ၵေႃႉဢၢပ်ႈပၼ်ၼႃႈၵၢၼ်ၼႃႈငၢၼ်းၶႃႈ၊ မွင်ၵေႃႉလူင်းဢလၢင်းၵႂႃႇတၢင်းလႂ်ၵေႃႈ ၵၢၼ်ၵႃႉၶၢႆၶူဝ်းၵုၼ်ႇ ပဵၼ်ဢၼ်မၢၵ်ႈမီးတူဝ်းတွၼ်း။ မိူၼ်ၼင်ႇလုၵ်ႈလၢင်းလုၵ်ႈလၢၼ်ႁဝ်းၼႆႉ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၵူၼ်းလူင်ပိူၼ်ႈၵေႃႈမႅတ်ႉတႃႇဢီးလူ။ ပေႃးၸိူင်ႉၼင်ႇၼၼ် ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ တီႈပဵၼ်ၶွင်တႄႉတႄႉ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ လၢပ်ႈၽွႆႈၶႃႈ။ ၽယွင်းဝႃႇၸ သထေး ႁိူၼ်းယေး ငိုၼ်းၶမ်းၼမ်ၶႃႈ ၼင်ႇႁိုဝ် သူပ်းတေမေႃဢႃႇၼႃႇ တေမေႃယုမ်ႉ လင်ႇၵႃႇ ၵပ်ႉပျႃႇ ဝေႃးႁႃႇရ ၵႂၢမ်းဢေႃၵႂၢမ်းၶႃႈ ပီႈၸႄႈ ဢယေးယႂ်ႇ ၶွင်ၶိူဝ်းတႆးႁဝ်း ၼင်ႇႁိုဝ် မၼ်းတေယူႇၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆး လုၵ်ႈၽႂ်လၢၼ်မၼ်း မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ တင်းပေႃႈတင်းမႄႈ တင်းၽူဝ်တင်းမေးယဝ်ႉ ဢုပ်ႇဢူဝ်းတိူင်ႇပၢင်ႇၵၼ် ဢေႃႈဢေႃႈၶႃႈၶႃႈတေႃႇၵၼ်ယဝ်ႉ မၼ်းမိူၼ်ၼင်ႇၼိပ်ႉပၢၼ်ႇသဝၼ်မိူင်းၵူၼ်းၼႆဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼႆႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼႆႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းမႄႈထဝ်ႈယုင်ႇၵေႃႈလႆႈၶႃႈ။ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး သႅင်ႇတီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ လူဝ်ႇဢွၵ်ႇတႃးပႆတၢင်းၵႆဝႃႈ လူဝ်ႇၵႂႃႇဝၢၼ်ႈၼၼ်ႉမိူင်းၼၼ်ႉမိူင်းၼႆႉဝႃႈ ၸႃႉၸိူဝ်းၼႆႉ ဢမ်ႇၼၼ် တူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၸႃႉၸိူဝ်းၼႆႉ ၸိူဝ်းၸႃႉပိူၼ်ႈပဵၼ်မေႃၵႂၢမ်းၼႄႇ ၸႃႉၸိူဝ်းၼႆႉ ၸိူဝ်းၸႃႉပိူၼ်ႈလူဝ်ႇမေႃဢုပ်ႇမေႃလၢတ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႇၵၼ်ၼပ်ႉယမ် ပူႇၸေႃႇၵူဝ်းၵႂႆႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ပိူၼ်ႈလႆႈၽိတ်ႈပၢင်း ၽယွင်းဝႃႇၸ သထေး ႁိူၼ်းယေးငိုၼ်းၶမ်းၼမ် လႆႈတႃးသီႇသူပ်းယူႇတႃႇသေႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် သူပ်းမေႃဢႃႇၼႃႇမေႃယုမ်ႉသေလႄႈ တီႈႁဝ်းတေလႆႈႁူပ်ႉထူပ်းထိုၵ်ႇၺႃးၵၼ်ၼၼ်ႉၵေႃႈ ဢမ်ႇလႆႈပဵၼ်ယၢၼ်ႇသူႇတေႃႇၵၼ် ဢမ်ႇလႆႈၶေႉၶဵင်ႇ ဢမ်ႇလႆႈဢဝ်ပေႉဢဝ်ၵၢၼ်ႉတေႃႇၵၼ်သေလႄႈ ၵႂႃႇမႃးႁႃၵၼ်လႆႈ သိုဝ်ႉၶၢႆၶူဝ်းၵုၼ်ႇၵၼ်ၵေႃႈ ၵႂႃႇမႃးႁႃၵၼ်လႆႈ။ သၢႆမႁႃႇမႅတ်ႉတႃႇယႂ်ႇ တေပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢႆမႁႃႇမႅတ်ႉတႃႇယႂ်ႇ ဢၼ်ဝႃႈၼၼ်ႉ တေဢမ်ႇလႆႈႁႅမ်လႆႈငႅၼ်းတေႃႇၵၼ် ဢမ်ႇလႆႈႁႂ်ႈလႆႈလူႉလႆႈသုမ်းတေႃႇၵၼ် ဢမ်ႇၵူတ်ႉဢဝ် ဢမ်ႇယိတ်ႈဢဝ်ၶွင်ၵၼ် ၼၼ်ႉပိူၼ်ႈႁွင်ႉဝႃႈ သၢႆမႁႃႇမႅတ်ႉတႃႇယႂ်ႇ။ လူင်ပေႃးၸိူင်ႉၼင်ႇၼၼ် ၽယွင်း ႁႂ်ႈၸႂ်ႉမိုဝ်းၽၢႆႇၶႂႃ တႃးသီႇသူပ်းၶႃႈ။ ႁူဝ်မႄႈမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃ တင်းယိင်းလႄႈၸၢႆးၶႃႈ။ ၸဵတ်ႉသီႇသူပ်း ၽၢႆႇသၢႆႉမႃးႁႃၽၢႆႇၶႂႃ ႁူဝ်မႄႈမိုဝ်းသၢမ်ပၢတ်ႈ ၼိဝ်ႉၸီႉသၢမ်ပၢတ်ႈ ၼိဝ်ႉၵၢင်သၢမ်ပၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တီႈႁဝ်းလႆႈဢုပ်ႇလၢတ်ႈၵႂႃႇ မၼ်းတေပဵၼ်ပုၼ်ႈၽွၼ်းလီ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ တေႃႇပီႈၼွင်ႉဢမျႃး တီႈလႆႈထွမ်ႇယိၼ်းလူတူၺ်း ၼႂ်းၼမ်ႉၵႂၢမ်းၶွင်ႁဝ်း မၼ်းပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽယွင်းၼႆႉ ၵူဝ်းၵႂႆႇလႆႈ တင်းလုၵ်ႈဢွၼ်ႇၵူၼ်းလူင် သြႃႇသမႃး လေႃးၵီႇယ လေႃးၵုတ်ႉတရ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၼမ်ႉမၼ်းၽီလူးၽီၽၢႆး ဢၼ်ၼႆႉပဵၼ်မၢၵ်ႇဢုၼ်ၶႃႈ ၼမ်ႉမၼ်းမၢၵ်ႇဢုၼ်ၶႃႈ တီႈဢဝ်မႃးၶိုင်ပွင်ပၼ် ႁႂ်ႈပီႈၼွင်ႉတႆး လႆႈၼပ်ႉယမ်ၵူဝ်းၵႂႆႇၵၼ် ၽယွင်းဝႃႇၸ သထေး ႁိူၼ်းယေးငိုၼ်းၶမ်းၼမ်ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉဢမ်ႇပွင်ႇၸႂ်ၼႆလႄႈ ၵိုင်ႉၵၢင်ႉၵလိူတ်ႇၵလၢတ်ႈလႃႈလီ ဢူဝ်ႈ ပိူၼ်ႈပဵၼ်ၽယွင်း ပိူၼ်ႈၵေႃႈမႃးႁဵတ်းမိူၼ်ၼင်ႇပီႈၼွင်ႉတႆးႁဝ်း ပဵၼ်ၽယွင်းမိူၼ်ၼင်ႇၵၼ်။ ၵူၺ်းၼႃႇဝႃႈ လႆႈၵႂႃႇၺႃးသႂ်ႇၼမ်ႉမၼ်းၽီလူးၽီၽၢႆး။ ၼမ်ႉမၼ်းၽီလူးၽီၽၢႆး ပဵၼ်ၼင်ႇႁိုဝ် ပေႃႈၸေးလေး။ ၼမ်ႉမၼ်းၽီလူးၽီၽၢႆးၼႆႉၵေႃႈ ပဵၼ်ၵူၼ်းတၢႆႁူင်ဝႃႈ ၸႃႉၸိူဝ်းၼႆႉ။ တၢင်းမိူင်းႁဝ်း ပိူၼ်ႈဢဝ်ၵႂႃႇၽင် ပိူၼ်ႈဢမ်ႇၸႂ်ႈၽဝ်မိူၼ်တၢင်းမိူင်းထႆး ပီႈၼွင်ႉႁဝ်းၶႃႈ။ ဢမ်ႇၼၼ်ၵေႃႈ ၸိူဝ်းၸႃႉပိူၼ်ႈၵႂႃႇၽဝ်ၼႆၵေႃႈ ပိူၼ်ႈၵေႃႈတုင်းဢဝ်ၼမ်ႉမၼ်းၵူၼ်းတၢႆၼၼ်ႉၼႃႇ။ မႄႈမၼ်းတၢႆၵိူတ်ႇလုၵ်ႈၼႆႉ ၸႃႉၸိူဝ်းၼႆႉ ပိူၼ်ႈတေဢဝ်ၼင်ႇၼၼ်ၼႃႇ ပဵၼ်ၼမ်ႉမၼ်းၽီလူးၽီၽၢႆး။ ၽီၼၼ်ႉၵေႃႈ ဢမ်ႇလႆႈၵႂႃႇၵိူတ်ႇထႅင်ႈဝႃႈ ၵွပ်ႈပိူဝ်ႈၽီၼၼ်ႉၼေႃႈ မီးသြႃႇထႅင်ႈသၢႆၼိုင်ႈ ပိူၼ်ႈၵေႃႈဢဝ်မႃးၸႂ်ႉ ၸႂ်ႉႁႂ်ႈမၼ်းၵႂႃႇတၢင်းၼၼ်ႉ ၸႂ်ႉႁႂ်ႈမၼ်းၵႂႃႇတၢင်းၼႆႉ ၸႂ်ႉႁႂ်ႈယႃႉတဝ်ႈၵေႃႉၼၼ်ႉ ၸႂ်ႉႁႂ်ႈယႃႉတဝ်ႈၵေႃႉၼႆႉ ဢမ်ႇမီးတၢင်းၶျၢမ်းသႃႇ တႃႇတီႈတေလႆႈႁၼ်မိူင်းၶမ်းမႁႃႇၼိပ်ႉပၢၼ်ႇ တႃႇတီႈတေလႆႈႁၼ်ၵၢၼ်သႃႇသၼႃႇ တႃႇတီႈတေလႆႈမီးလုၵ်ႈလၢင်း မီးၼႃႈႁိူၼ်းတႃယေး ၽူဝ်မေး ႁၵ်ႉၵၼ်ပႅင်းၵၼ် ဢၼ်ဝႃႈၼၼ်ႉ ယၢပ်ႇၼႃႇ ပေႃးလႆႈၶဝ်ႈၵႂႃႇၼႂ်းၵႄႈၵၢင် ၸႃႉၸိူဝ်းၼႆႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼမ်ႉမၼ်းၽီလူးၽီၽၢႆးၼႆႉ ပေႃးလႆႈတႃးသီႇသူပ်းယဝ်ႉ ၵႂႃႇႁဵတ်းႁင်းပိူၼ်ႈ ႁႂ်ႈပိူၼ်ႈတူၵ်းယၢပ်ႇတူၵ်းၵိၼ်းတူၵ်းသုမ်းၼႆႉ ၸႃႉၸိူဝ်းၼႆႉ ၵေႃႈတေလႆႈပိုင်ႈဢိင်ဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇမုၼ်ႁူမ်ႈငဝ်းသၢႆမႁႃႇမႅတ်ႉတႃႇဢၼ်ယႂ်ႇၼႆႉ မႃးၵီႇလိတ်ႈၵႄႈၶႆပၼ် ၸွင်ႇတေတူၵ်းႁူင်ႁၢႆၵႂႃႇ ၵီႇလိတ်ႈၵႄႈၶႆမႃးပၼ်ၵေႃႈ တင်းၼမ်ယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်ၸိူဝ်ႉမွင်ၸုမ်း ပွင်ႇၸႅင်ႈလႅင်းပၢၼ်ပဵၼ်ၵူၼ်းၼႆလႄႈ ၶႂ်ႈဢဝ်ပေႉဢဝ်ၵၢၼ်ႉၵၼ် ၶႂ်ႈႁဵတ်းႁႂ်ႈပိူၼ်ႈလႆႈလူႉလႆႈသုမ်း မၼ်းၵေႃႈတိုၵ်ႉမီးယူႇ။ ၵူၺ်းၼႃႇဝႃႈ ႁဝ်းၶႃႈၵေႃႈဢမ်ႇလႆႈသေႉၼႄးတေႃႇၽႂ် မၼ်းပဵၼ်ဝူတ်ႈၵၢမ်ႇၵဝ်ႇၶွင်ၽႂ်ၶွင်မၼ်း ၸၢတ်ႈဢွၼ်ႇလႄႈပၢၼ်ဢွၼ် တီႈလႆႈၵိၼ်ၵၼ်ဝႆႉ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉႁဝ်းၶႃႈၵေႃႈ ၸႂ်ႉပရိယတ်ႉတိသႃႇသၼႃႇ ပိင်ႇၺႃႇၺၢၼ်ႇ ၸႅတ်ႈၸႄးထတ်းသၢင်တူၺ်းႁႂ်ႈလီလီ ႁဝ်းၶႃႈၵေႃႈဢမ်ႇလႆႈႁၢမ်ႈသီး။ ၵူၺ်းၼႃႇဝႃႈ သၢႆႁဝ်းၶႃႈ မႁႃႇမဵတ်ႉတႃႇယႂ်ႇလူင် ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ်ၼႆႉ လႆႈဢဝ်မၢၵ်ႇဢုၼ်ၶႃႈ။ မၢၵ်ႇဢုၼ်တႃလဵဝ်ၵေႃႈ ပွင်ႇဝႃႈ ပၵ်းပိူင်ယိူင်းမၢႆ ပေႃးႁဝ်းမေႃလိၵ်ႈတႃယိူင်းမၢႆႁဝ်းၼၼ်ႉ ႁဝ်းတေလႆႈၵႂႃႇၸဵဝ်းထိုင် တီႈႁဝ်းၶႂ်ႈမီးႁိူၼ်းၼႄႇ ၶႂ်ႈမီးလူတ်ႉလႃးၵႃးၶီႇၼႄႇ ၶႂ်ႈမီးသႅင်မီးၶမ်းၼႄႇ မီးၼႃႈၵၢၼ်တီႈႁဝ်းမီးႁဵတ်းယူႇတႃႇသေႇ ႁဵတ်းၵၢၼ်ႁႃမႃးလႆႈႁွမ်သိမ်းငိုၼ်းၶမ်း လႆႈမီးၵႃးပဵၼ်လမ်း လႆႈမီးၶမ်းပဵၼ်ၵျၢပ်ႈ ၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်တၢင်းမဵတ်ႉတႃႇဢီးလူၸႃႉၸိူဝ်းၼႆႉ။ ဢၼ်ၼႆႉၵေႃႈ ပွင်ႇဝႃႈ မၢၵ်ႇဢုၼ်တႃလဵဝ်ၼႆႉ မိူၼ်ၼင်ႇႁဝ်းတေယိုဝ်းတေပိုတ်းၼႆႉ တေယိုဝ်းၵွင်ႈဝႃႈ တေပိုတ်းၵၢင်ႈဝႃႈ တေပိုတ်းၵုင်ႇၵွၼ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈလိၵ်ႈတႃႁေၽၢႆႇယဝ်ႉ မၼ်းၸင်ႇၵွႆႈပိုတ်းလူး ပိုတ်းၵႂႃႇယဝ်ႉ မၼ်းၵေႃႈတေတိူဝ်ႉယိူင်းမၢႆ။ မၢၵ်ႇဢုၼ်တႃလဵဝ်ၵေႃႈ မိူၼ်ၼင်ႇၵၼ်ၼၼ်ႉၼေႃႈ။ မိူၼ်ၼင်ႇႁဝ်းလႆႈလိၵ်ႈတႃၽၢႆႇၼိုင်ႈသေလႄႈ ယိူင်းမၢႆတီႈႁဝ်းၶႂ်ႈၵႂႃႇထိုင် ၵႂႃႇႁွတ်ႈၵႂႃႇၽႅဝ်ၼၼ်ႉ မၼ်းတေၸဵဝ်းႁွတ်ႈၸဵဝ်းၽႅဝ် ထိုင်လႆႈဢဝ်မၢၵ်ႇဢုၼ်တႃလဵဝ်ၼႆႉ ဢဝ်မႃးႁုင်ပဵၼ် ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ်။ မၢၵ်ႇဢုၼ်တီႈဢမ်ႇမီးတႃၼႆႉၵေႃႈ ပွင်ႇဝႃႈ ႁႂ်ႈပိၵ်ႉႁႂ်ႈဢိုတ်းပၼ် ၸိူဝ်းၸႃႉႁွမ်သိမ်းငိုၼ်းၶမ်း ပိတ်ႉၸေးဢမ်ႇလႆႈ ၵိၼ်ဝူၺ်ႇၸၢႆႇဝူၺ်ႇဝႃႈ ၸႃႉၸိူဝ်းၼႆႉ။ မိူဝ်ႈၼႆႉလႆႈၸွႆႉ ၸၢႆႇၵႂႃႇသွင်ၸွႆႉသၢမ်ၸွႆႉ၊ မိူဝ်ႈၼႆႉလႆႈႁႃႈၸွႆႉ ၸၢႆႇၵႂႃႇပဵၼ်ႁဵင် ၸႃႉၸိူဝ်းၼႆႉ။ ၼင်ႇႁိုဝ်တေမီးပိင်ႇၺႃႇၺၢၼ်ႇ တႃႇတီႈတေၶိုင်ပွင် တီႈႁဝ်းၸႂ်ႉဢဵၼ်ႁႅင်းပိင်ႇၺႃႇၺၢၼ်ႇ ႁဵတ်းမႃးႁႃလႆႈယဝ်ႉ မေႃၽႄပဵၼ်သၢမ်ပုၼ်ႈ ထိုင်လႆႈဢဝ်မၢၵ်ႇဢုၼ်တီႈဢမ်ႇမီးတႃၼႆႉ ဢဝ်မႃးႁႂ်ႈလႆႈၼပ်ႉယမ်ၵူဝ်းၵွႆႇ။ မၢၵ်ႇဢုၼ်သၢမ်တႃၵေႃႈ ပွင်ႇဝႃႈ တၢင်းပဵၼ်ယူႇႁဝ်း မၵ်ႉႁူဝ်ၸႂ်ႁဝ်း မၼေႃးၵၢမ်ႇႁဝ်း ႁႂ်ႈႁဝ်းၶႃႈၼၼ်ႉ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈဢေႃးဝႃႇတတြႃး ဢၼ်မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းၶႃႈတေလႆႈငိူင်ႉဝႄႈ တီႈပဵၼ်ဢၵုသူဝ်ႇဢပျၢတ်ႈၶွင်ႁဝ်းၼၼ်ႉၼေႃႈ။ ၼင်ႇႁိုဝ်တေလႆႈၵၢၼ်လီၵွင်းမူးၵုသူဝ်ႇ မၵ်းမၼ်ႈမၼ်ႈၵိုမ်းယူႇ မၼေႃးၵၢမ်ႇႁဝ်း ယူႇၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ထိုင်လႆႈဢဝ်မၢၵ်ႇဢုၼ်သၢမ်တႃ။ ယဝ်ႉၵေႃႈ ပၢႆပေႃးမၢၵ်ႇဢုၼ်သၢမ်တႃ 101 သူပ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈပွင်ႇဝႃႈ ၼင်ႇႁိုဝ်ၵေႃႉတီႈလႆႈၵူဝ်းၵွႆႇ မေႃဢုပ်ႇမေႃလၢတ်ႈ မေႃဢေႃးမေႃၶၢမ်ႈ မေႃမီးတၢင်းယဵၼ်ႇငႄႈ ၼႂ်းၵႄႈၵၢင်လေႃးၵ ဢၼ်လႂ်တေလီတေၵျႃႉ ၵႂၢမ်းဢုပ်ႇတေႃႇၽူဝ်ဢုပ်ႇၼင်ႇႁိုဝ် ၵႂၢမ်းဢုပ်ႇတေႃႇမေးဢုပ်ႇၼင်ႇႁိုဝ် ၵႂၢမ်းဢုပ်ႇတေႃႇလုၵ်ႈတေႃႇလၢင်း တၢၼ်ႇလီဢုပ်ႇၼင်ႇႁိုဝ် ႁဝ်းပဵၼ်ၵူၼ်းၵႃႉၼၢႆးၶၢႆ ဢုပ်ႇၸွမ်းၵူၼ်းဢမျႃးတင်းၼမ် တေလႆႈဢုပ်ႇၼင်ႇႁိုဝ် ႁဝ်းပဵၼ်ၵူၼ်းၽတ်းၵူၼ်းႁေႃး တေလႆႈၽတ်းႁေႃးၼင်ႇႁိုဝ် ၼၼ်ႉၶႃႈယဝ်ႉ။ မၢၵ်ႇဢုၼ်သၢမ်တႃ 101 သူပ်းၼႆႉ ၼိုင်ႈႁူၼိုင်ႈတႃၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မၢၵ်ႇဢုၼ်တႃသိူဝ် မၢၵ်ႇဢုၼ်တႃမႅဝ်း ၵေႃႈပွင်လေႃးယူႇၼႂ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႇဢုၼ်တႃသိူဝ်ၵေႃႈ ပွင်ႇဝႃႈ ႁႂ်ႈႁဝ်းၶႃႈၼၼ်ႉ ႁူႉၸၵ်းတႅပ်းတတ်းၸႂ်ၼၼ်ႉ ဢမ်ႇၸႂ်ႈဝႃႈ ဢလူဝ်း ဢၼ်ၼၼ်ႉၵေႃႈ ၵဝ်ၵူဝ် ၵဝ်တေႁဵတ်းဢၼ်ၼႆႉ ၵဝ်ၵိုင်ႉ ၵဝ်ၵူဝ်ၼႃႇၵဝ် ၸႃႉၸိူဝ်းၼႆႉ ၸႂ်ၼၼ်ႉ မီးတၢင်းႁတ်းႁၢၼ်သေလႄႈ ဢမ်ႇႁူႉၸၵ်းတႅပ်းတတ်း။ မၢၵ်ႇဢုၼ်တႃသိူဝ်ၼႆႉ ႁဝ်းတေလႆႈႁူႉၸၵ်းတႅပ်းတတ်းဝႃႈ ဢလူဝ်း ၵဝ်တေဢဝ်ၵူၼ်းၸၢႆးၵေႃႉၼႆႉပဵၼ်ၽူဝ် တေဢဝ်ၼၢင်းယိင်းၵေႃႉၼႆႉပဵၼ်မေး ၸိူင်ႉၼင်ႇႁိုဝ်ၵေႃႈယဝ်ႉ မူၼ်ႉမႄးၵၼ်ၵႂႃႇ တေဢဝ်ဢၼ်ၼႆႉဢႃႈ တႃႇတီႈတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေႁဵတ်းၼႃႈၵၢၼ်လွင်ႈၼႆႉဢႃႈ မီးတၢင်းမၵ်းမၼ်ႈမၼ်ႈၵိုမ်း ႁတ်းတႅပ်းတတ်းၸႂ် မီးတၢင်းႁတ်းႁၢၼ်လွင်ႈတႅပ်းတတ်းၸႂ် ထိုင်လႆႈမၢၵ်ႇဢုၼ်တႃသိူဝ် မႃးပွင်လေႃးယူႇၼႂ်းၼႆႉ။ မၢၵ်ႇဢုၼ်တႃမႅဝ်း မႅဝ်း ၸွင်ႇယၢမ်ႈႁၼ်မႅဝ်းတီႉၵိၼ်ၼူၵ်ႉ ပီႈၼွင်ႉႁဝ်းၶႃႈ။ ၸွင်ႇႁၼ်ၶႃႈ ၼူၵ်ႉမၼ်းမီးပိၵ်ႇမိၼ်ယူႇတၢင်းၼိူဝ်ၼၼ်ႉ။ ၵူၺ်းၼႃႇဝႃႈ ပေႃးၺႃးမႅဝ်းမၼ်းငွႆးဢဝ်ယဝ်ႉၼႆ ၵမ်းၵေႃႈမၼ်းလႆႈၵိၼ်ဢဝ်ဝႃႈ။ ပွင်ႇဝႃႈႁိုဝ်လႃႇ မၢၵ်ႇဢုၼ်တႃမႅဝ်း ၵေႃႈပွင်ႇဝႃႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈၼႄႇ လုၵ်ႈလၢင်းႁဝ်းတိုၵ်ႉမိူၵ်ႈတိုၵ်ႉလိူင်ႇယူႇၼႄႇ ၽူဝ်ႁဝ်းတိုၵ်ႉမိူၵ်ႈတိုၵ်ႉလိူင်ႇယူႇၼႄႇ ၵႂၢမ်းဢုပ်ႇၵႂၢမ်းလၢတ်ႈၶွင်ႁဝ်း ႁဝ်းတေၵႅတ်ႇၶဝ်ႁႂ်ႈယူႇၼႂ်းၵႄႈၵၢင်ၼမ်ႉၵႂၢမ်းႁဝ်းလႆႈၼင်ႇႁိုဝ်။ ထိုင်လႆႈမၢၵ်ႇဢုၼ်တႃမႅဝ်းၼႄႇ ဢဝ်မႃးပွင်လေႃးယူႇၼႂ်းၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ်ၼႆႉ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းဢုပ်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ မၢင်ၵေႃႉ ဢမ်ႇမီးတၢင်းႁၢင်ႈလီပၢႆးမွၼ်း လွင်ႈဢုပ်ႇလွင်ႈလၢတ်ႈ ၵိုင်ႉၵၢင်ႉလၢတ်ႈၵႂႃႇႁဵတ်းၵႂႃႇႁဵတ်းမႃး ၼမ်ႉၵႂၢမ်းၶိုၼ်းမႃးထိူဝ်ၶေႃးတူဝ်ၸဝ်ႈၵဝ်ႇ ပၢတ်ႇၶေႃးတူဝ်ၸဝ်ႈၵဝ်ႇၵေႃႈ မီးမႃးတင်းၼမ်ယဝ်ႉ။ မၢၵ်ႇဢုၼ်တႃမႅဝ်းၼႆႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ႁဝ်းတေလၢတ်ႈသိုဝ်ႈ ဢူဝ်း ဢၼ်ၼႆႉ ဢမ်ႇတၼ်းလီလၢတ်ႈလူးၼႆ ဢလူဝ်း ႁဝ်းတေလႆႈငွၵ်းၵႂႃႇၽၢႆႇသၢႆႉ ငွၵ်းၵႂႃႇၽၢႆႇၶႂႃယဝ်ႉ ၸင်ႇၵွႆႈလဵပ်ႈၶဝ်ႈမႃးၸမ်ၸမ်လူးၼႆ မၼ်းတေမေႃဢုပ်ႇမေႃလၢတ်ႈ ပေႃးႁဝ်းၶႃႈလႆႈၼပ်ႉယမ်ၵူဝ်းၵွႆႇ ၼၼ်ႉၶႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး လႆႈၼပ်ႉယမ်ပုၵ်ႉၸေႃႇၵူဝ်းၵွႆႇၵၼ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃးၵၢၼ် မိူင်းၽၢင် ၸႃႉၸိူဝ်းၼႆႉ ပုၵ်ႈၸေႃႇၵူဝ်းၵႆႇလႆႈၶႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ၽယွင်း လၽွႆး တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း ယဝ်ႉၵေႃႈ မႄႈဢၢႆႈတႃႉတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၶႃႈ။ ပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆးၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင် ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ။ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄးပူၼ်ႉ ၽႆးလႅင်ၽႅပ်ႉမႅပ်ႈမႃး ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၶႃႈ။ ၼင်ႇမိူဝ်ႈသိၼ်လၢႆသိၼ်ပူၼ်ႉမႃး ၸဵမ်မိူဝ်ႈဢွၵ်ႇဝႃႇမႃးၵေႃႈ လႆႈပိုတ်ႇၽုၺ်ႇပၼ် ၵဵဝ်ႇလူၺ်ႈလွင်ႈ ဢၼုသတိ 10 ယိူင်ႈ 10 ပိူင် ၶွင်ၸဝ်ႈသြႃႇပၼ်ႇတိတ ပေႃႈမုၼ်ၸဝ်ႈတႃႇသႅင်ႁဝ်းၶႃႈ။ ၼႂ်းၽွင်းယၢမ်းသိၼ်ၼႆႉၵေႃႈ တေလႆႈႁူပ်ႉထူပ်းၺႃးၵၼ် ၵဵဝ်ႇလူၺ်ႈလွင်ႈ ဢုပထမႃႇၼုသတိ ၼႂ်းၼုသတိတင်း 10 ၶေႃႈ ၼႂ်းၶေႃႈထီႉ 7 ၶႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ။ 062 649 9249။ ၵမ်းၼႆႉ ဢုပထမႃႇၼုသတိ ၵမ်းၼႆႉၼေႃႈ။ ၼႂ်းၵႃႈဢုပတၢၼ်ႇႁဝ်းၸွႆးၼၼ်ႉ ႁႂ်ႈမၼ်းၸွမ်းတြႃး ၼႆဝႃႈ။ ဢုပတၢၼ်ႇဢၼ်ႁဝ်းၸွႆးၼၼ်ႉ ႁႂ်ႈၸွႆးၵၢၼ်လီၵၢၼ်မျၢတ်ႈ၊ ႁႂ်ႈၸွႆးတီႈဢၼ်ၸိုၼ်ႈၸိုၼ်ႈသႂ်သႂ်၊ ႁႂ်ႈၸွႆးဢၼ်မေႃသင်ႇတူဝ်သွၼ်ၸႂ်ႁဝ်းၼၼ်ႉ မၼ်းၵတ်းၸႂ်ၶေႃးၶျၢမ်းသႃႇ ထမ်ႇမႃႇၼုသတိ မၼ်းၸွမ်းတြႃးယဝ်ႉ၊ မၼ်းၸွမ်းတြႃးၼႆႉ လီသေပိူၼ်ႈယဝ်ႉၼႆ။ ပေႃးဝႃႈႁဝ်း ဢုပတၢၼ်ႇဢၼ်ႁဝ်းၸွႆးၼၼ်ႉ မၼ်းလီပေႃးၼႆၵေႃႈ ၼႂ်းတြႃးၼၼ်ႉၸွမ်းယဝ်ႉ၊ တင်းသတိႁဝ်းၵေႃႈဢမ်ႇမီးၼႆၼေႃႈ။ ပွင်ႇဝႃႈ ဢုပထမ်ႇမႃႇၼုသတိၼႆႉၼႃႇ၊ ၼႂ်းဢုပတၢၼ်ႇဢၼ်ႁဝ်းၸွႆးၼၼ်ႉ ႁႂ်ႈမၼ်းၸွႆးၵၢၼ်လီၵၢၼ်မျၢတ်ႈၵႂၢႆးၵႂၢႆး၊ ႁႂ်ႈမၼ်းၸွႆးလီတင်းမူတ်းတင်းသဵင်ႈၼႆလႄႈ မၼ်းတွင်ႈတီႈ ထိုင်တီႈထမ်ႇမႃႇၼုသတိယဝ်ႉၼႆဝႃႈ။ တၵႃႇႁဝ်းၶဝ် တွင်းဝႆႉၽႂ်မၼ်းၼေႃႈ။ သႃႇထု သႃႇထု သႃႇထုၶႃႈၼေႃႈ။ ဢုပထမ်ႇမႃႇၼုသတိၼႆႉ ပွတ်းဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ သိၼ်တၢင်းၼႃႈၵေႃႈ ထွမ်ႇယိၼ်းၸွမ်းၵၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးလႄႈ ပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၵၢၼ်လီၵွင်းမူးၵုသူဝ်ႇ တႃႇၼ သီႇလ ၽႃႇဝၼႃႇ ႁႂ်ႈပီႈၼွင်ႉႁဝ်းၶႃႈ မီးသိၼ် မီးသမႃႇထိ မီးပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼိူဝ်ၵမ်ႇၽႃႇ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၶႃႈ သႅင်ႇၸိၼ်ႇၸႅင်ႇၸေႇ သုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈသီႇ ၸွမ်ပိဝ်ထႆးၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၵေႃႈထိုင်ယဝ်ႉၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပီႈၼွင်ႉတၢင်းဝဵင်းႁႅင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်ႉတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇၵူဝ်းၵႆႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီႁဝ်းၶႃႈၼႄႇ တႃႇဝုၼ်ႇပုၼ်ႈၽွၼ်း ၵိရိယႃႇတၢင်းပဵၼ်ၵူၼ်း ၵဵဝ်ႇလူၺ်ႈလွင်ႈသီၶႃႈ။ သီႁိူၼ်း သီယေး သီဢုၵ်ႉၸႃႇပိတ်ႉၸေး သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉ သီတႃႇတီႈ တီႈႁဝ်းၼုင်ႈၶူဝ်းလဵင်း ႁဵတ်းဢၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ တီႈပိူၼ်ႈလႄႇၵၼ် ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီးၼၼ်ႉ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် ဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးႁႂ်ႈမီးတၢင်းမဵတ်ႉတႃႇ ဢီးလူတေႃႇၵၼ် လႄႇၵၼ်သုင်းသွင်ႇ ၸႂ်ႉသီၶဵဝ် သီမုၼ် ထမုၼ်ၼုမ်ႇ ယဝ်ႉၵေႃႈ သီၶမ်း။ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉဢေႃႈ လႄႇၵၼ်ၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းၵျႃႇသပတေး ဝၼ်းၽတ်း။ ဢမ်ႇလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပွင်ႇၸႂ်လီၶႃႈ။ ၵျၢင်ႉၵမ်ၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၶိုင် ၶၢဝ်းၵေႃႈႁိုင်ယဝ်ႉဢေႃႈ။ ပၢႆဢမ်ႇပေႃး ၵူႈပၢတ်ႈပၢတ်ႈ ပိူၼ်ႈၵေႃႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇၵူဝ်းၵႂၢႆး။ ၽယွင်းၵေႃႈ မိူဝ်းထိုင်ယဝ်ႉၶႃႈ။ လပ်းၽွႆးတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တီႈတၢင်းၾႆးၶဵဝ်ၾႆးလႅင်ပုၼ်ႉၼေႃႈ။ မိူဝ်ႈပူၼ်ႉမႃးပဵၼ်တၢင်းပၼ်ႇမူၼ်း ပီႈၼွင်ႉႁဝ်းၶႃႈၼေႃႈ တၢင်းလၢၼ်ႇသွင်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁူၺ်ႈၶႆႉ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းၽွင်းယၢမ်းလိူၼ်ၸဵင်မႂ်ႇၼႆႉ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8 မိူဝ်ႈၼႆႉၵေႃႈ ဢွၵ်ႇၵွၼ်ႇလၢႆလမ်း ပီႈၼွင်ႉႁဝ်းၶႃႈၼေႃႈ။ မီးဝၼ်းတၼင်းလႃႇ ဝၼ်းၸၼ်တီႈ 9 ၼႂ်းဝၼ်းမိူဝ်ႈၽုၵ်ႈၶႃႈ ၶႅမ်ႉလီၼႃႇၶႃႈ။ ယဝ်ႉၵေႃႈ ဝၼ်းလိူၼ်မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 15 လိူၼ်ၸဵင်မူၼ်း ၶႅမ်ႉလီၼႃႇၶႃႈ။ တၼင်းလႃႇ ဝၼ်းၸၼ်တီႈ 16 လိူၼ်ၸဵင်လွင်ႈ 1 ၶမ်ႈ ၸမ်ၸမ်ၼႆႉၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ် ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေလူင်းၼႃႈၵၢၼ်မႂ်ႇ တၼင်းလႃႇ ဝၼ်းၸၼ်တီႈ 9 ဢင်းၵႃး ဝၼ်းၵၢၼ်းတီႈ 10 တၼင်းၼူၺ်ႇ ဝၼ်းတိတ်ႉတီႈ 15 တၼင်းလႃႇ ဝၼ်းၸၼ်တီႈ 16 လိူၼ်ၸဵင်လွင်ႈ 1 ၶမ်ႈၼၼ်ႉ ၸႃႉၸိူဝ်းၼႆႉ တႃႇတီႈတေလူင်းၼႃႈၵၢၼ်မႂ်ႇ။ ၶၢႆႉတီႈယူႇတီႈၵိၼ်ၵေႃႈ မီးဝၼ်းၼႆႉဢၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတီႈ 8 မိူဝ်ႈၼႆႉ ဝၼ်းတီႈ 9 ဝၼ်းတီႈ 10 ဝၼ်းတီႈ 15 ဝၼ်းတီႈ 16 ၶၢႆႉတီႈယူႇတီႈၵိၼ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ ၵူၺ်းၼႃႇဝႃႈ ဝၼ်းဢင်းၵႃး ဝၼ်းၵၢၼ်းတီႈ 10 ၼၼ်ႉ ပေႃးႁဝ်းလႆႈၶၢႆႉယဝ်ႉ ၵႂႃႇယူႇၸွမ်းပီႈပီႈၼွင်ႉၼွင်ႉၼႄႇ ပေႃႈလဵင်ႉမႄႈလဵင်ႉၼႄႇ ၸႃႉၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ႁဝ်းၶၢႆႉၵႂႃႇယဝ်ႉ ဢမ်ႇလႆႈယူႇၸွမ်းၽႂ် ဢၼ်ၼၼ်ႉပဵၼ်ႁၢင်ႈၶႃႈ။ ၵွပ်ႈပိူဝ်ႈဝႃႈ ဢင်းၵႃးတီႈ 10 ၼၼ်ႉ ပဵၼ်ဝၼ်းၽီၵိၼ်ၵူၼ်း ၵူၼ်းလႄႈၵူၼ်းၼင်ႇၵၼ် ဢမ်ႇလီတေၸႃႉသုတ်ႉႁႃၵၼ် ဢမ်ႇလီႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီတေႃႇၵၼ်ၼႆလႄႈ ဢင်းၵႃးတီႈ 10 ၼၼ်ႉ ၽီၵိၼ်ၵူၼ်း ပေႃးႁဝ်းတေၶၢႆႉၵႂႃႇ ဢမ်ႇလႆႈယူႇၸွမ်းၽႂ် ဢၼ်ၼၼ်ႉပဵၼ်ႁၢင်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼုတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ၸူမ်းၸွမ်းပီႈၼွင်ႉတၢင်းၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ် တၢင်းၵဵင်းႁၢႆး မိူဝ်ႈၼႆႉ ပူႇၸေႃႇမႃးဝႆႉဢေႃႈ ပေႃးၸေးလေး ၸဵမ်မိူဝ်ႈႁဝ်းလႆႈပူႇၸေႃႇၵူဝ်းၵႂၢႆႇမႃး ၼႃႈၵၢၼ်ၼႃႈငၢၼ်း ၸေႇၸေႇမေးမေး တင်းၽူဝ်တင်းမေး ႁဵတ်းတေႃႇၵေႃႇမၢၼ် ပေႃးၸေးလေး ၸူမ်းၸွမ်းၶႃႈ။ ပိူၼ်ႈၵႂႃႇပူႇၸေႃႇ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တၢင်းဝဵင်းၶျႆးၵေႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉဢေႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် မိူဝ်ႈၽုၵ်ႈတေၵႂႃႇပူႇၸေႃႇတီႈသႅင်ႇမႄႈပႃႈမႃးလီႇဢေႃႈ။ ပီႈၼွင်ႉဝဵင်းလမ်းပၢင်း ၸွင်ႇပိူၼ်ႈပိၵ်ႉၶႃႈ ဢမ်ႇပိၵ်ႉႁေဝၼ်းၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ။ ပေႃးပဵၼ်ၼႂ်းဝဵင်း တီႈသႅင်ႇမႄႈပႃႈမႃးလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် ထီႉ 9 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ၸဵင်မႂ်ႇ ၶိုၼ်ႈ 9 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ဢႃႇၼႃႇဢဵၼ်ႁႅင်းလိူၼ်လႄႈ လႅတ်ႇမႃးၽဵင်ႇၽဵင်ႇၵၼ် 9 လႄႈ 9 ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ပူႇၸေႃႇလႆႈတီႈၼၼ်ႈ လုၵ်ႉတၢင်းၼႂ်းသုတ်းၶႃႈ။ ပီႈၼွင်ႉမိူင်းတႆးၶႃႈဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇပူႇၸေႃႇတီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇတီႈတၢင်ႉယၢၼ်းၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈဢေႃႈ။ မိူဝ်ႈၽုၵ်ႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃးပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉ ဢဝ်ၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၵႃႉၶၢႆမိူင်းၵႆ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ လီငိူင်ႉဝႄႈ လွင်ႈၼႆႉ ၼႂ်းဝၼ်းမိူဝ်ႈၽုၵ်ႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉ ၽုၵ်ႇသွမ်ႈတႅပ်းဢိတ်ႇၵိၼ် ၵူၺ်ႈလႄႈဢွႆႈ ႁွင်ႉၶႂၼ် ၶႂၼ်ဢမ်ႇမႃး ၽီၵိၼ်မႃႉဢေႃႈ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီတွၼ်းၼႃႈ ၵွပ်ႈပိူဝ်ႈဝႃႈ ပဵၼ်မင်ႇၵလႃႇ လွင်ႈၵဵဝ်ႇလူၺ်ႈလွင်ႈသိုဝ်ႉသတ်းလဵင်ႉၵေႃႈ လႆႈလီၶႃႈ။ ငိူင်ႉဝႄႈၵေႃႈ မႃႉမဵဝ်းလဵဝ် တၢင်းႁိုင် ပိုင်ႈသႂ်ႇၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ယုၵ်ႉ ၶိတ်းတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ ယဝ်ႉၵေႃႈ ပၼ်ပေႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်း ႁဝ်းလူဝ်ႇလူဝ်ႇ ဢၵျူဝ်းၼမ်ႉတွၼ်း ပဵၼ်ပုၼ်ႈၽွၼ်းလီ လႆႈၼမ်လိူင်ႇဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅၼ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႃႇၶိင်ႇၼႃႇလီႇၵွင်မွင်းယၢမ်း တေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵႃႈၼႂ်းၶဝ်ႈႁိူၼ်းၶဝ်ႈယေး ၵၢင်ၼႂ် ဢွၼ်တၢင်းၵၢင်ဝၼ်းတဵင်ႈ ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလႅင်ၶႃႈ။ ၼုင်ႈၶူဝ်းလဵင်းသီလိူင်ဝႃႈ သီၶဵဝ်ဝႃႈ သီၶွင်ႇဝႃႈ မူၼ်ႈထဝ်ႈမူၼ်ႈၼုမ်ႇ သွမ်ႈထဝ်ႈသွမ်ႈၼုမ်ႇ ၶႅမ်ႉလီၼႃႇၶႃႈ။ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶႄႇ ယဝ်ႉၵေႃႈ ၼွၼ်းလူင်းတီႈၼွၼ်းႁေ ဢိတ်းၼိုင်ႈ ယဝ်ႉၵေႃႈ ၸွင်ႇၵွႆလုၵ်ႉဢွၵ်ႇၵႂႃႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ႁႂ်ႈမီးတၢင်းယူႇလီ ႁႂ်ႈမီးတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈၵႂႃႇထိုင်ပၵ်းပိူင်ယိူင်းမၢႆ တၢမ် ၸွမ်းတီႈလႆႈပၵ်းပိူင်ယိူင်းမၢႆ တီႈလႆႈၶျႃႉဝႆႉၼၼ်ႉသေလႄႈ လႆႈၵႂႃႇႁွတ်ႈၵႂႃႇၽႅဝ်ပၵ်းပိူင်ယိူင်းမၢႆ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇ ပိတ်ႉၸုပၼ်ႇ လႆႈႁဵတ်းဝႆႉထႃႈ တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈၸပ်းၸႂ်ႉၸၢမ်ႁပ်ႉၶၢမ်ႇ ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ မျႃႉ သြႃႇမျႃႉ။ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဗုဒ္ဓါနုဘာဝေန သဒ္ဓါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗဓမ္မာနုဘာဝေန သဒ္ဓါ သုခီ ဘဝန္တု တေ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ။ သဗ္ဗသံဃာနုဘာဝေန သဒ္ဓါ သုခီ ဘဝန္တု တေ။